ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆးၶႃႈၼေႃႈ သွၼ်ပၼ်ပၼ်တီႈပၼ်ဢွတ်ႇၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ် ၵူႈၵမ်းသွင်ၵမ်း တႃႇပီႈၼွင်ႉတႆးၶဝ် တေလႆႈႁူႉ တေလႆႈမေႃလိၵ်ႈတႆး ၸွမ်းၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မၢႆၼိုင်ႈ ဢ ၵႆႇၶိုၼ်ႈ ဢႆ၊ ဢ ၵႆႇၶိုၼ်ႈ ဢႆ။ မၢႆသွင် ဢ ဢပွတ်း ၵႆႇၶိုၼ်ႈ ဢၢႆ၊ ဢ ဢပွတ်း ၵႆႇၶိုၼ်ႈ ဢၢႆ၊ ဢ ဢပွတ်း ၵႆႇၶိုၼ်ႈ ဢၢႆ၊ ဢႆ ဢၢႆ။ မၢႆသၢမ် ဢ တိုတ်ႉ ၺ ၽႅတ်ႈ ဢုၺ်၊ ဢ တိုတ်ႉ ၺ ၽႅတ်ႈ ဢုၺ်၊ ဢ တိုတ်ႉ ၺ ၽႅတ်ႈ ဢုၺ်၊ ဢႆ ဢၢႆ ဢုၺ်။ မၢႆသီႇ ဢ တိုတ်ႉသွင် ၺ ၽႅတ်ႈ ဢူၺ်၊ ဢ တိုတ်ႉသွင် ၺ ၽႅတ်ႈ ဢူၺ်၊ ဢ တိုတ်ႉသွင် ၺ ၽႅတ်ႈ ဢူၺ်။ မၢႆႁႃႈ ဢႆ မၢႆႁႃႈၼေႃႈ ဢ ႁွႆႈ ၵႆႇၶိုၼ်ႈ ဢွႆ၊ ဢ ႁွႆႈ ဢ ႁွႆႈ ၵႆႇၶိုၼ်ႈ ဢွႆ၊ ဢ ႁွႆႈ ၵႆႇၶိုၼ်ႈ ဢွႆ၊ ဢႆ ဢၢႆ ဢုၺ် ဢူၺ် ဢွႆ။ မၢႆႁူၵ်း ဢ တိုတ်ႉတၢင်ႇ ၺ ၽႅတ်ႈ ဢုၺ်၊ ဢ တိုတ်ႉတၢင်ႇ ၺ ၽႅတ်ႈ ဢုၺ်၊ ဢ တိုတ်ႉတၢင်ႇ ၺ ၽႅတ်ႈ ဢုၺ်၊ ဢႆ ဢၢႆ ဢုၺ် ဢူၺ် ဢွႆ ဢုၺ်။ မၢႆၸဵတ်း ဢ တိုတ်ႉသွင်တၢင်ႇ ၺ ၽႅတ်ႈ ဢိူၺ်၊ ဢ တိုတ်ႉသွင်တၢင်ႇ ၺ ၽႅတ်ႈ ဢိူၺ်၊ ဢ တိုတ်ႉသွင်တၢင်ႇ ၺ ၽႅတ်ႈ ဢိူၺ်၊ ဢႆ ဢၢႆ ဢုၺ် ဢူၺ် ဢွႆ ဢုၺ် ဢိူၺ်။ မၢႆပႅတ်ႇ ဢ ဝ ၽႅတ်ႈ ဢဝ်၊ ဢ ဝ ၽႅတ်ႈ ဢဝ်၊ ဢ ဝ ၽႅတ်ႈ ဢဝ်၊ ဢႆ ဢၢႆ ဢုၺ် ဢူၺ် ဢွႆ ဢုၺ် ဢိူၺ် ဢဝ်။ မၢႆၵဝ်ႈ ဢ ဢပွတ်း ဝ ၽႅတ်ႈ ဢၢဝ်၊ ဢ ဢပွတ်း ဝ ၽႅတ်ႈ ဢၢဝ်၊ ဢ ဢပွတ်း ဝ ၽႅတ်ႈ ဢၢဝ်။ မၢႆ 10 ဢ တၢင်ႇ ဝ ၽႅတ်ႈ ဢိဝ်၊ ဢ တၢင်ႇ ဝ ၽႅတ်ႈ ဢိဝ်၊ ဢ တၢင်ႇ ဝ ၽႅတ်ႈ ဢိဝ်။ မၢႆ 11 ဢ ဢေတၢင်ႇ ဝ ၽႅတ်ႈ ဢဵဝ်၊ ဢ ဢေတၢင်ႇ ဝ ၽႅတ်ႈ ဢဵဝ်၊ ဢ ဢေတၢင်ႇ ဝ ၽႅတ်ႈ ဢဵဝ်၊ ဢ ဢေတၢင်ႇ ဝ ၽႅတ်ႈ ဢဵဝ်။ မၢႆ 12 ဢ ဢေတၢင်ႇ ဝ ၽႅတ်ႈ ဢႅဝ်၊ ဢ ဢေတၢင်ႇ ဝ ၽႅတ်ႈ ဢႅဝ်၊ ဢ ဢေတၢင်ႇ ဝ ၽႅတ်ႈ ဢႅဝ်။ မၢႆ 13 ဢ ၵၵိင်ႇ ဢႂ်၊ ဢ ၵၵိင်ႇ ဢႂ်၊ ဢ ၵၵိင်ႇ ဢႂ်။ ဢေႃႈၶႃႈ လိၵ်ႈတႆးမႂ်ႇ ပိူၼ်ႈႁွင်ႉ ၵၵိင်ႇ ၼႆၶႃႈၼေႃႈ။ မၼ်းမိူၼ်လိၵ်ႈတႆးၵဝ်ႇ မိူၼ်ၸိူင်ႉ ၵ ၵွႆး တ ၵွႆး ၼ ၵႂ် ၼႆၶႃႈၼေႃႈ။ ဢ ၵၵိင်ႇ ဢႂ် ႁွင်ႉငၢႆႈငၢႆႈ ၶေႃႈလဵဝ်ၶႃႈၼေႃႈ။ မၼ်းၸႂ်ႈသွင်ၶေႃႈ ၵ ၵွႆး တ ၵွႆး ၼ ၶႃႈၼေႃႈ။ ပဵၼ် ဢႂ် ဝႆႉၶႃႈၼေႃႈ။ ဢ ၵၵိင်ႇ ဢႂ် ႁွင်ႉ ၵၵိင်ႇ ဢဝ်ၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၶႃႈ ဢၢၼ်ႇဢဝ်ငဝ်းၼႂ်းၵမ်းၼေႃႈ။ ဢႆ ဢၢႆ ဢုၺ် ဢူၺ် ဢွႆ ဢုၺ် ဢိူၺ် ဢဝ် ဢၢဝ် ဢိဝ် ဢဵဝ် ဢႅဝ် ဢႂ်။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ် ၵူႈၵမ်းသွင်ၵမ်း တႃႇပီႈၼွင်ႉတႆးၶဝ် တေလႆႈႁူႉ တေလႆႈငိၼ်း တေလႆႈမေႃ ၸွမ်းၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ သွၼ်ပၼ်လၢႆးၶႃႈၼေႃႈ။ ပေႃးယၢမ်းမီးယၢမ်းတၼ်းၼႆၵေႃႈ မႃးသွၼ်ပၼ် ပၼ်ဢိတ်းပၼ်ဢွတ်းၶႃႈ။ သွၼ်ပၼ်လၢႆးၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ပၼ်ႁႅင်းၵၼ် တဵၵ်းသျႄး ၵူႈၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉၶႃႈ။ ယိၼ်းလီပၼ်တၢင်းႁူႉ ၵူႈၵေႃႉၶႃႈၼေႃႈ။ ဢေႃႈၶႃႈ။